သူသၢဝ်ပဵၼ်သၢဝ်ၵေႇၶျွတ်ႈ မၼ်းသၢဝ်ႁၵ်ႉၵူၼ်းလေႃးၵႃႉလႄႈ မၼ်းသၢဝ်ၶႃႈ တၢႆပုၼ်ႈႁဝ်း ၼိူဝ်သဝ်လၵ်းဝၢင်းမိုဝ်း ၶၢမ်ႇတၢင်ႇဢၼ်တွၵ်ႇဝႆႉ လိူတ်ႈလႆလူင်းတဵမ်သဝ်ယဝ်ႉ။ သဝ်သုတ်းတတ်းသၢၵ်ႈပုၼ်ႈႁဝ်းၵႂႃႇ ၵွပ်ႈပိူဝ်ႈဢႃႇတႅတ်ႈၶဝ်ႈၵူၺ်းလႄႈ မၼ်းသၢဝ်ၶႃႈ တၢႆပုၼ်ႈႁဝ်း ႁႂ်ႈႁဝ်းလွတ်ႈတၢင်းတၢႆ ဢပျၢတ်ႈပိူင်ငဝ်းရၢႆး သဝ်ၵေႇသေၶျွတ်ႈဢဝ်ႁဝ်း မိူဝ်ႈလဵဝ် ၵေႃႉဢၼ်ယုမ်ႇမၢတ်ႈလႄႈ ႁပ်ႉဢဝ်သဝ်ယေႇသု တၵ်းလႆႈၵေႇၶျွတ်ႈဢဝ် ၶဝ်ႈထိုင်မိူင်းၵၢင်ႁၢဝ် တၵ်းဢမ်ႇလူဝ်ႇၵူဝ်ႁႄ မႆႈၸႂ်သႃႇ ယုမ်ႇမၢတ်ႈသဝ်ယေႇသု။ သဝ်ယေႇသုပဵၼ်သဝ်ၵေႇၶျွတ်ႈ ၶျွတ်ႈဢဝ်ႁဝ်း ႁႂ်ႈလႆႈလွတ်ႈဢပျၢတ်ႈ လႆႈၶျၢမ်းသႃႇ မိူင်းလေႃးၵႃႉ ဢမ်ႇလႆႈမႆႈၶီသႂ် ဢွၼ်ၵၼ်သူမ်သိူဝ်းလႄႈ ယွင်ႈယေႃးၵုင်ႇၵျေးၸူးသဝ် ဝႃႈ။ ယေႇသုသဝ်ပဵၼ်သဝ်မႅတ်ႉတႃႇဢိူဝ်ႈ ယုမ်ႇမၢတ်ႈသဝ်ယေႇသု။ ယေႇသုသဝ်ပဵၼ်သဝ်ၵေႇၶျွတ်ႈ မၼ်းသဝ်ႁၵ်ႉၵူၼ်းႁဝ်းၶႃႈလႄႈ မၼ်းသဝ်ၶႃႈ တၢႆပုၼ်ႈႁဝ်း ၼိူဝ်သဝ်လၵ်းဝၢင်းမိုဝ်း ၶၢမ်ႇတၢင်ႇဢၼ်တူၵ်းဝႆႉ လိူတ်ႈလႆလူင်းတဵမ်သဝ်ယဝ်ႉ။ ပဵၼ်သဝ်မႅတ်ႉတႃႇ ပဵၼ်သဝ်ၵေႇၶျွတ်ႈ ပဵၼ်သဝ်ယေႇသု။ ပီႈၼွင်ႉတႆး ၽူႈထွမ်ႇငိၼ်းႁဝ်းၶႃႈ မႄႈတင်းလၢႆၶႃႈ မႂ်ႇသုင်ၶႃႈ။ ပေႃးႁဝ်းၶႃႈ ၽတ်းတူၺ်း ၵျၢမ်းတြႃးမျၢတ်ႈ ၽြႃးပဵၼ်ၸဝ်ႈ ဢၼ်မီးဝႆႉၵႃႈၼႂ်း ၵျၢမ်းလိၵ်ႈဢေႃးဝႃႇတ ႁေႇပရႄး မၢႆ 11 ၶေႃႈ 6 ႁဝ်းၶႃႈတေလႆႈႁၼ် မီးဝႆႉဝႃႈ ပေႃးဢမ်ႇမီးတၢင်းယုမ်ႇမၢတ်ႈၸိုင် ဢမ်ႇထုၵ်ႇၸႂ်ၽြႃးပဵၼ်ၸဝ်ႈလႆႈ။ လွင်ႈမၼ်းၸမ်ႉ ၵေႃႉဢၼ်သုတ်းၸပ်းသုတ်းၸူး ၵႃႈတီႈၽြႃးပဵၼ်ၸဝ်ႈၼၼ်ႉ တၵ်းလႆႈယုမ်ႇမၢတ်ႈ လွင်ႈဢၼ်ဝႃႈ ၽြႃးပဵၼ်ၸဝ်ႈမီးယူႇ၊ မၼ်းၸဝ်ႈပၼ်ဢၵျူဝ်း တီႈၶဝ်ၸိူဝ်းႁႃမၼ်းၸဝ်ႈယူႇ ဢၼ်ဝႃႈၼၼ်ႉဢေႃႈ ဝႃႈၼႆၶႃႈ။ ၸႂ်ႈတႄႉၶႃႈ ပီႈၼွင်ႉၶဝ်၊ ပေႃးႁဝ်းၶႃႈ ဢမ်ႇႁႃမၼ်းၸဝ်ႈ ႁဝ်းၶႃႈ ဢမ်ႇၸၢင်ႈထူပ်းၸၢင်ႈႁၼ်မၼ်းၸဝ်ႈၶႃႈ။ ပေႃးဝႃႈႁဝ်းၶႃႈ ဢမ်ႇႁဵတ်းဝတ်ႉၵူဝ်းၵွႆႇ ဢမ်ႇဝႆႈမၼ်းၸဝ်ႈၼႆၵေႃႈ ႁဝ်းၶႃႈ တေဢမ်ႇလႆႈမင်ႇၵလႃႇတၢင်းလီၶႃႈ။ မၼ်းၸဝ်ႈပၼ်ဢၵျူဝ်းမင်ႇၵလႃႇတၢင်းလီ ၵႃႈတီႈၶဝ်ၸိူဝ်းႁႃမၼ်းၸဝ်ႈၼၼ်ႉဢေႃႈ ဝႃႈၼႆၶႃႈ။ ၸွင်ႇႁဝ်းၶႃႈ ပဵၼ်ၵေႃႉႁႃမၼ်းၸဝ်ႈယူႇၶႃႈႁိုဝ်။ ၵေႃႉဢၼ်သုတ်းၸပ်းသုတ်းၸူး ၽြႃးပဵၼ်ၸဝ်ႈလႄႈ ယုမ်ႇမၢတ်ႈဢိင်ပိုင်ႈဢႃးၵူဝ်းမၼ်းၸဝ်ႈၼၼ်ႉ ပဵၼ်တၢင်းဢၼ်ထုၵ်ႇၸႂ်မႅၼ်ႈၸႂ်ၽြႃးပဵၼ်ၸဝ်ႈလႄႈ တေလႆႈမင်ႇၵလႃႇတၢင်းလီၶႃႈဢေႃႈ။ ႁဝ်းၶႃႈ ၶႂ်ႈလႆႈမင်ႇၵလႃႇတၢင်းလီတႄႉတႄႉၶႃႈၼေႃႈ။ မင်ႇၵလႃႇတၢင်းလီ ၼိူဝ်တူဝ်ၶၼ်ႇထႃႇ ၼိူဝ်တၢင်းယူႇလီၵိၼ်ဝၢၼ် ဢဵၼ်ႁႅင်း။ ႁဝ်းၶႃႈ ၶႂ်ႈလႆႈမင်ႇၵလႃႇတၢင်းလီ ၼိူဝ်တၢင်းႁဵတ်းတၢင်းသၢင်ႈ တၢင်းၵႂႃႇတၢင်းမႃး တၢင်းၸမ်တၢင်းပွင်။ ႁဝ်းၶႃႈ ၶႂ်ႈလႆႈမင်ႇၵလႃႇတၢင်းလီ ၼိူဝ်လုၵ်ႈၼိူဝ်လၢင်း ၼိူဝ်ပေႃႈၼိူဝ်မႄႈ ၼိူဝ်ၼႃႈႁိူၼ်း။ ႁဝ်းၶႃႈ ၶႂ်ႈလႆႈမင်ႇၵလႃႇတၢင်းလီ ၼိူဝ်ႁႆႈၼိူဝ်ၼႃး ၼိူဝ်ၵၢတ်ႇၼိူဝ်သႃႇ ၼိူဝ်တၢင်းႁဝ်းၶႃႈ ၵႃႉၶၢႆ ၸမ်ပွင် ႁဵတ်းသၢင်ႈ ၸိူဝ်းၼၼ်ႉယူႇၶႃႈ ဢမ်ႇၸႂ်ႈၶႃႈႁိုဝ်။ မင်ႇၵလႃႇတၢင်းလီ ၶိုၼ်ႈယႂ်ႇမႂ်ႇသုင် ယူႇလီၵိၼ်ဝၢၼ် ၵႃႉဢွင်ႇၶၢႆမၢၼ်။ မင်ႇၵလႃႇတၢင်းလီ ၸူမ်းသိူဝ်းမူၼ်ႈပျေႃႇ လွတ်ႈၽေးလွတ်ႈပၼ် ၸိူဝ်းၼၼ်ႉၵေႃႈ ပဵၼ်ၽြႃးပဵၼ်ၸဝ်ႈပၼ်ၵူၺ်းၶႃႈယဝ်ႉ ပီႈၼွင်ႉၶဝ်။ ၼင်ႇႁိုဝ်ႁဝ်းၶႃႈတေလႆႈမင်ႇၵလႃႇတၢင်းလီၸိူဝ်းၼႆႉၸိုင် ႁဝ်းၶႃႈတေလႆႈပဵၼ်ၵေႃႉႁူႉၸၵ်းမၼ်းၸဝ်ႈ၊ ပဵၼ်ၵေႃႉႁဵတ်းဝတ်ႉၵူဝ်းၵွႆႇမၼ်းၸဝ်ႈ၊ ပဵၼ်ၵေႃႉလူႇသေႇၵူဝ်ယမ်မၼ်းၸဝ်ႈယူႇၶႃႈ။ ၵွပ်ႈပိူဝ်ႈမၼ်းၸဝ်ႈပဵၼ်ၸဝ်ႈပဵၼ်ၽြႃးႁဝ်းၶႃႈ။ ႁဝ်းၶႃႈမီးပေႃႈမီးမႄႈ ပေႃးဝႃႈလုၵ်ႈလၢင်းဢမ်ႇႁူႉၸၵ်းပေႃႈမႄႈ ဝႃႈၼႆ တေပဵၼ်ၸိူင်ႉႁိုဝ်။ ပေႃးဝႃႈလုၵ်ႈလၢင်းဢမ်ႇႁူႉၸၵ်း ဢမ်ႇၶုၵ်းၸႂ်လႆႈၵျေးၸူးပေႃႈမႄႈ ဝႃႈၼႆ တေပဵၼ်ၸိူင်ႉႁိုဝ်။ မိူၼ်ၸိူင်ႉၼၼ်ၶႃႈ ႁဝ်းၶႃႈၸိူဝ်းပဵၼ်ၵူၼ်း ႁဝ်းၶႃႈတေလႆႈႁူႉၸၵ်း ၽြႃးပဵၼ်ၸဝ်ႈ ဢၼ်ၽၢၼ်ႇသၢင်းႁဵတ်းပဵၼ်ႁဝ်းၶႃႈ ဢၼ်ဢုပ်ႉပိူင်ႇၵႃႈၼိူဝ်တူဝ်ၸႂ်ဢသၢၵ်ႈၵူၼ်းၼၼ်ႉယူႇၶႃႈယဝ်ႉဢေႃႈ။ မိူဝ်ႈႁဝ်းၶႃႈၽတ်းတူၺ်း ၵျၢမ်းငဝ်ႈၵမ်ႇၽႃႇ မၢႆ 1 ၶေႃႈ 1 ၼၼ်ႉၸိုင် ႁဝ်းၶႃႈလႆႈႁၼ် မိူဝ်ႈၵေႃႇၸႃႉႁူဝ်ပိူင်းၼၼ်ႉ ၽြႃးပဵၼ်ၸဝ်ႈ ၽၢၼ်ႇသၢင်းႁဵတ်းပဵၼ် ၵၢင်ႁၢဝ်တင်းလိၼ်မိူင်းဢေႃႈ။ လိၼ်မိူင်းၼၼ်ႉ ဢမ်ႇမီးႁၢင်ႈၽၢင်လႄႈ ပဵၼ်ဢၼ်ပဝ်ႇလပ်းဝႆႉဢေႃႈ ဝႃႈၼႆၶႃႈ။ မိူဝ်ႈၵေႃႇၸႃႉႁူဝ်ပိူင်း ဢွၼ်တၢင်းသုတ်းပိူၼ်ႈ သင်ၵေႃႈပႆႇမီး ပႆႇပေႃႇပႆႇပဵၼ်၊ ၵမ်ႇၽႃႇလိၼ်မိူင်းၼႆႉၵေႃႈပႆႇမီး၊ လိူၼ်လၢဝ်ဝၼ်းၼႆႉၵေႃႈပႆႇမီး၊ ၵူၼ်းၼႆႉၵေႃႈပႆႇမီး၊ တူဝ်သတ်းတူဝ်တိရိတ်ႉသၢၼ်ႇၵေႃႈပႆႇမီး၊ သင်ၵေႃႈပႆႇမီးၼၼ်ႉ ပဵၼ်ၸိူင်ႉႁိုဝ်ဝႆႉ။ ပဵၼ်တၢင်းဢၼ်လပ်းသိင်ႇဝႆႉ တင်းသဵင်ႈတင်းမူတ်း ပဝ်ႇလပ်းဝႆႉၸိူဝ်းၼႆႉ ဢမ်ႇမီးႁၢင်ႈၽၢင်ဢီႈသင် ဝႃႈၼႆၶႃႈ။ ၵွပ်ႈပိူဝ်ႈၼႆလႄႈ ပေႃးႁဝ်းၶႃႈၶႆႈၸႂ်ဝူၼ်ႉၸႂ်တူၺ်းလီလီၸိုင် ႁဝ်းၶႃႈတေလႆႈႁူႉတေလႆႈႁၼ်ဝႃႈ သင်ၵေႃႈဢမ်ႇမီး၊ မီးၽြႃးပဵၼ်ၸဝ်ႈ သူလဵဝ်ပႃးလဵဝ်ၵူၺ်းၶႃႈဢေႃႈ။ လိုၼ်းၼၼ်ႉၸင်ႇ ၽြႃးပဵၼ်ၸဝ်ႈ မၼ်းၸဝ်ႈဢဝ်တင်းၽုင်းတၼ်းၶူဝ်းမၼ်းၸဝ်ႈသေလႄႈ မၼ်းၸဝ်ႈၽၢၼ်ႇသၢင်းႁဵတ်းပဵၼ်သင်ဢွၼ်တၢင်း ၵၢင်ႁၢဝ်လိၼ်မိူင်း ဝႃႈၼႆၶႃႈ။ ၵၢင်ႁၢဝ် ဢၼ်ႁဝ်းၶႃႈႁၼ်လႄႈတူၺ်း ဢၼ်မီးၵႃႈၼိူဝ်ၽႃႉၵၢင်ႁၢဝ်ၼၼ်ႉ ဢိၵ်ႇပႃး လိၼ်မိူင်းဢၼ်ႁဝ်းၶႃႈယူႇဝႆႉတေႃႈလဵဝ် ပဵၼ်ၽြႃးပဵၼ်ၸဝ်ႈ ၽၢၼ်ႇသၢင်းႁဵတ်းပဵၼ်မႃးၶႃႈဢေႃႈ။ ပေႃးၽြႃးပဵၼ်ၸဝ်ႈ ဢမ်ႇၽၢၼ်ႇဢမ်ႇသၢင်း ဢမ်ႇႁဵတ်းပဵၼ်ဝႃႈၼႆၸိုင် လိၼ်မိူင်းၼႆႉၵေႃႈဢမ်ႇမီး၊ ၽႃႉၵၢင်ႁၢဝ်ၼႆႉၵေႃႈဢမ်ႇမီး။ ပေႃးႁဝ်းၶႃႈသိုပ်ႇလႄႈၽတ်းတူၺ်းထႅင်ႈ ႁဝ်းၶႃႈတေလႆႈႁၼ်ဝႃႈ ၶိူင်ႈပိူင်တင်းသဵင်ႈတင်းမူတ်း ဢၼ်မၢၵ်ႇတႃၵူၼ်းတူၺ်းလႄႈႁၼ်ယူႇ ဢၼ်ႁဝ်းၶႃႈယိပ်းလႄႈၵမ်လႆႈ တင်းသဵင်ႈတင်းမူတ်း ပဵၼ်ၽြႃးပဵၼ်ၸဝ်ႈ ၽၢၼ်ႇသၢင်းႁဵတ်းပဵၼ်မႃးဢေႃႈ။ ၶိူင်ႈပိူင်လေႃးၵထၢတ်ႈ ဢၼ်ၵူၼ်းတူၺ်းလႄႈဢမ်ႇႁၼ်လႆႈ ဢၼ်မိုဝ်းယိပ်းၵမ်ၵေႃႈဢမ်ႇလႆႈၼၼ်ႉၵေႃႈ ပဵၼ်ၽြႃးပဵၼ်ၸဝ်ႈ ၽၢၼ်ႇသၢင်းႁဵတ်းပဵၼ်မႃး တင်းသဵင်ႈတင်းမူတ်းဢေႃႈ။ ၶိူင်ႈပိူင်ဢၼ်ၵၢင်းလွတ်ႈသေ တင်းတၢင်းဢၼ်မၼ်းၸဝ်ႈၽၢၼ်ႇသၢင်းႁဵတ်းပဵၼ်ၼၼ်ႉ ဢမ်ႇမီးသေၸိူဝ်ႉသေပိူင် ဝႃႈၼႆၶႃႈ။ ၵွပ်ႈပိူဝ်ႈၼႆလႄႈ ၸီႉၵႂႃႇၵႃႈတီႈလႂ်ၵေႃႈလႆႈၶႃႈယဝ်ႉ။ ဢၼ်ႁဝ်းၶႃႈႁၼ်ယူႇ ဢၼ်ႁဝ်းၶႃႈဢမ်ႇႁၼ် တင်းသဵင်ႈတင်းမူတ်း ပဵၼ်ၽြႃးပဵၼ်ၸဝ်ႈ ၽၢၼ်ႇသၢင်းႁဵတ်းပဵၼ်မႃးၶႃႈဢေႃႈ။ ၽၢၼ်ႇသၢင်းႁဵတ်းပဵၼ်မႃး တူဝ်ႁဝ်းၶႃႈၵူၺ်းဢမ်ႇၵႃး ၸႂ် ၶွၼ် ဝိၺိၺ်ႇ ဢၼ်မီးၼႂ်းတူဝ်ၵူၼ်းၼၼ်ႉၵေႃႈ ပဵၼ်ၽြႃးပဵၼ်ၸဝ်ႈပၼ်မႃးၼင်ႇၵဝ်ႇၶႃႈ။ တူၼ်ႈမႆႉ တူၼ်ႈမွၵ်ႇ တူၼ်ႈမၢၵ်ႇ ၵူႈၸိူဝ်ႉၵူႈမဵဝ်း တူၼ်ႈယိူဝ်ႈတူၼ်ႈယႃႈ ၵူႈၸိူဝ်ႉၵူႈမဵဝ်း ဢၼ်မီးယူႇၼႂ်းႁူၺ်ႈၼႂ်းထိူၼ်ႇ ဢၼ်မီးၼႂ်းႁႆႈၼႂ်းၼႃး ၼႂ်းသူၼ်ႁဝ်းၶႃႈ တင်းသဵင်ႈတင်းမူတ်း ပဵၼ်ၽြႃးပဵၼ်ၸဝ်ႈ ၽၢၼ်ႇသၢင်းႁဵတ်းပဵၼ်မႃးၶႃႈဢေႃႈ။ ဢလူဝ်ႇလူဝ်ႇမၼ်းဢွၵ်ႇမႃးပဵၼ်မႃး ဢမ်ႇၸႂ်ႈၶႃႈ။ တူဝ်သတ်းတူဝ်တိရိတ်ႉသၢၼ်ႇ ဢၼ်မီးၼႂ်းႁူၺ်ႈၼႂ်းထိူၼ်ႇ ၼႂ်းၼမ်ႉ ၼိူဝ်ၵွင်း ၼိူဝ်လိၼ် ၼူၵ်ႉဢၼ်မိၼ်ယူႇၼိူဝ်ၽႃႉ ဢၼ်ၸပ်းယူႇၼိူဝ်တူၼ်ႈမႆႉ ဢၼ်လူၺ်းယူႇၼႂ်းၼမ်ႉ တင်းသဵင်ႈတင်းမူတ်း ၵူႈၸိူဝ်ႉၵူႈမဵဝ်း ဢၼ်ႁူဝ်ႁဵင် ႁူဝ်မိုၼ်ႇ ႁူဝ်လၢၼ်ႉၸိူဝ်းၼၼ်ႉ ဢလူဝ်ႇလူဝ်ႇမၼ်းပဵၼ်မႃး ဢမ်ႇၸႂ်ႈၶႃႈ။ ပဵၼ်ၽြႃးပဵၼ်ၸဝ်ႈ ၽၢၼ်ႇသၢင်းႁဵတ်းပဵၼ်မႃး မဵဝ်းလႂ်မဵဝ်းၼၼ်ႉၼႆႉ ၸင်ႇလႆႈပဵၼ်မႃး ၸွမ်းၼင်ႇၽုင်းတၼ်းၶူဝ်းၽြႃးပဵၼ်ၸဝ်ႈ မဵဝ်းလႂ်မဵဝ်းၼၼ်ႉ ႁင်းၽႂ်ႁင်းမၼ်းၶႃႈၼေႃႈ။ တူၺ်းၶႃႈလူး မွၵ်ႇယႃႈဢၼ်မီးၼႂ်းသူၼ် မွၵ်ႇယႃႈဢၼ်မီးၼႂ်းႁူၺ်ႈၼႂ်းထိူၼ်ႇ မီးမွၵ်ႇယႃႈလၢႆၸိူဝ်ႉလၢႆမဵဝ်း၊ သီမၼ်းမီးလၢႆၸိူဝ်ႉလၢႆမဵဝ်း ပဵၼ်ႁိုဝ်ဝႆႉ၊ မႂ်မၼ်းမီးလၢႆၸိူဝ်ႉလၢႆမဵဝ်း၊ တူၼ်ႈမွၵ်ႇ တူၼ်ႈမၢၵ်ႇ တူၼ်ႈယိူဝ်ႈတူၼ်ႈယႃႈ ႁင်းၽႂ်ႁင်းမၼ်း မႂ်မၼ်းၵေႃႈဢမ်ႇမိူၼ်ၵၼ်၊ မွၵ်ႇမၼ်းၵေႃႈဢမ်ႇမိူၼ်ၵၼ်၊ သီမၼ်းၵေႃႈဢမ်ႇမိူၼ်ၵၼ်၊ မၢၵ်ႇမၼ်းၵေႃႈဢမ်ႇမိူၼ်ၵၼ်။ ဢမ်ႇမိူၼ်ၵၼ်သေၸိူဝ်ႉသေမဵဝ်း၊ မီးဝႆႉႁင်းၽႂ်ႁင်းမၼ်း၊ မီးၸိုဝ်ႈမီးသဵင် ႁင်းၽႂ်ႁင်းမၼ်း ပႅၵ်ႇပိူင်ႈၵၼ်ဝႆႉၶႃႈ။ ၵွပ်ႈပိူဝ်ႈသင်ပဵၼ်ၸိူင်ႉၼႆၶႃႈ။ ၸိူဝ်ႉၼင်ႇဢၼ်ၽြႃးပဵၼ်ၸဝ်ႈ ၽၢၼ်ႇသၢင်းႁဵတ်းပဵၼ်မႃးၼၼ်ႉ လႆႈပဵၼ်ၸွမ်းၼင်ႇမုၼ်ၽုင်းၽြႃးပဵၼ်ၸဝ်ႈၵူၺ်းၶႃႈဢေႃႈ။ ၵူၼ်းႁဝ်းၶႃႈ ဢမ်ႇၵႂႃႇသွမ်ႈ ဢမ်ႇၵႂႃႇၽုၵ်ႇမၼ်း၊ ပဵၼ်ၽြႃးပဵၼ်ၸဝ်ႈ ၽၢၼ်ႇသၢင်းႁဵတ်းပဵၼ်လႄႈ ဢွၵ်ႇမႃး ႁင်းမၼ်းၶႃႈ။ တူဝ်သတ်းတူဝ်တိရိတ်ႉသၢၼ်ႇၼႆႉၵေႃႈ တူၺ်းၶႃႈလူး မီးလၢႆၸိူဝ်ႉလၢႆမဵဝ်း ဢၼ်ႁူဝ်ႁဵင် ႁူဝ်မိုၼ်ႇ ႁူဝ်သႅၼ် ႁူဝ်လၢၼ်ႉမၼ်းၶႃႈၼေႃႈ။ တူဝ်သတ်းတူဝ်တိရိတ်ႉသၢၼ်ႇ ဢမ်ႇမိူၼ်ၵၼ်ၶႃႈ ပႅၵ်ႇပိူင်ႈၵၼ် ၵူႈၸိူဝ်ႉၵူႈမဵဝ်း။ တိၼ်သီႇၶွၼ်ၵေႃႈမီး တိၼ်သွင်ၶွၼ်ၵေႃႈမီး ၸိူဝ်းမီးပိၵ်ႇၵေႃႈမီး ၸိူဝ်းဢမ်ႇမီးၵေႃႈမီး ၸိူဝ်းမီးႁွၼ် ၸိူဝ်းဢမ်ႇမီးႁွၼ် ၸိူဝ်းမီးၶူၼ် ၸိူဝ်းဢမ်ႇမီးၶူၼ်ၼႆၵေႃႈမီးၶႃႈၼေႃႈ။ လီဢၢမ်းၵႃႈႁိုဝ်ၶႃႈ။ တူဝ်သတ်းတူဝ်တိရိတ်ႉသၢၼ်ႇ ၼူၵ်ႉၼူ ဢမ်ႇမိူၼ်ၵၼ် ပႅၵ်ႇပိူင်ႈၵၼ် မီးဝႆႉၼမ်ထၢၼ်ႇၼႆႉ ႁဵတ်းႁိုဝ်ပဵၼ်မႃး။ ပဵၼ်ၽြႃးပဵၼ်ၸဝ်ႈ ၽၢၼ်ႇသၢင်းႁဵတ်းပဵၼ်မႃး ၸွမ်းၼင်ႇတၼ်းၶူဝ်းမၼ်းၸဝ်ႈၼၼ်ႉ ၸင်ႇလႆႈပဵၼ်မႃး မဵဝ်းလႂ်မဵဝ်းၼၼ်ႉ ႁင်းၽႂ်ႁင်းမၼ်းၶႃႈ။ တူဝ်သတ်းတူဝ်တိရိတ်ႉသၢၼ်ႇ ဢၼ်ယူႇၼႂ်းၼမ်ႉ မႃးယူႇၼိူဝ်ၵွင်းၵေႃႈ ဢမ်ႇလႆႈ လူဝ်ႇတၢႆ။ တူဝ်သတ်းတူဝ်တိရိတ်ႉသၢၼ်ႇ ဢၼ်ယူႇၼိူဝ်ၵွင်းၼႆႉၵေႃႈ ဢမ်ႇၵႂႃႇယူႇလႆႈၼႂ်းၼမ်ႉ၊ ပေႃးတူၵ်းၵႂႃႇၼႂ်းၼမ်ႉ ၵႂႃႇယူႇၼၼ်ႉ လူဝ်ႇတၢႆ။ မဵဝ်းၼႂ်မဵဝ်းၼၼ်ႉ တီႈလႂ်တီႈၼၼ်ႉ ႁင်းၽႂ်ႁင်းမၼ်း။ တၢင်းၵိၼ်တၢင်းၶူပ်းၵေႃႈ ဢမ်ႇမိူၼ်ၵၼ်၊ တၢင်းယူႇတၢင်းသဝ်းၵေႃႈ ဢမ်ႇမိူၼ်ၵၼ်၊ တၢင်းႁဵတ်းတၢင်းသၢင်ႈၵေႃႈ ဢမ်ႇမိူၼ်ၵၼ်၊ တူဝ်ၵေႃႈ ဢမ်ႇမိူၼ်ၵၼ်၊ ႁၢင်ႈၵေႃႈ ဢမ်ႇမိူၼ်ၵၼ်၊ သီမၼ်းၵေႃႈ ဢမ်ႇမိူၼ်ၵၼ်၊ ပႅၵ်ႇပိူင်ႈၵၼ်ဝႆႉၸိူင်ႉၼႆ ႁဵတ်းႁိုဝ်ပဵၼ်မႃးၼႃႇၼေႃႈ။ ပဵၼ်မႃးၸွမ်းၼင်ႇ ၽြႃးပဵၼ်ၸဝ်ႈ ထႃႇဝရႃႉၽြႃး ၽၢၼ်ႇသၢင်းႁဵတ်းပဵၼ်မႃး ၸွမ်းၼင်ႇမုၼ်ၽုင်းတၼ်းၶူဝ်းမၼ်းၸဝ်ႈလႄႈ ၸင်ႇပဵၼ်မႃးၶႃႈဢေႃႈ။ ၵွပ်ႈပိူဝ်ႈၼႆ ပီႈၼွင်ႉၶဝ် ႁဝ်းၶႃႈပီႈၼွင်ႉတႆးၵူႈၵေႃႉ ဢွၼ်ၵၼ်ၶုၵ်းသလႆႈ ႁူႉၸၵ်းၽြႃးပဵၼ်ၸဝ်ႈ ထႃႇဝရႃႉၽြႃး ဢၼ်တႄႇမႃးမုၼ်ၽုင်းတၼ်းၶူဝ်း ဢၼ်ၽၢၼ်ႇသၢင်းႁဵတ်းပဵၼ်သူၸဝ်ႈႁဝ်းၶႃႈ ဢၼ်ၽၢၼ်ႇသၢင်းႁဵတ်းပဵၼ်ၵူၼ်း ဝေႇၼေႇယသတ်ႉတဝႃႇ တူဝ်သတ်းတူဝ်တိရိတ်ႉသၢၼ်ႇ တူၼ်ႈမႆႉတူၼ်ႈမွၵ်ႇ တူၼ်ႈမၢၵ်ႇ ၶိူင်ႈပိူင်လေႃးၵီႇလေႃးၵႃႉ တင်းသဵင်ႈတင်းမူတ်းၼၼ်ႉသေလႄႈ ႁဝ်းၶႃႈၵူႈၵေႃႉ ဢွၼ်ၵၼ်မီးတၢင်းဢၼ်လူႇသေႇၵူဝ်ယမ်မၼ်းၸဝ်ႈ ဢွၼ်ၵၼ်ႁဵတ်းဝတ်ႉၵူဝ်းၵွႆႇမၼ်းၸဝ်ႈသေၵမ်းၶႃႈ ဝႃႈၼႆ ႁႂ်ႈလႆႈၽိတ်ႈပၢင်းပီႈၼွင်ႉတႆး ၽူႈထွမ်ႇငိၼ်းႁဝ်းၶႃႈသေၵမ်းၶႃႈ။ ယွင်ႈယေႃး ၽြႃးပဵၼ်ၸဝ်ႈ ဢၼ်ၽၢၼ်ႇသၢင်ႈႁဵတ်းပဵၼ် ၵၢင်ဝၼ်းလိူၼ်လၢဝ် ၵူၼ်းသတ်းၵၢင်ႁၢဝ်လိၼ်မိူင်း မၼ်းၸဝ်ႈႁဵတ်းပဵၼ်ၵူႈဢၼ် ၶိူင်ႈပိူင်ၼႂ်းလေႃးၵႃႉ ၵႃႈဢၼ်မၢၵ်ႈတႃ ႁဝ်းႁၼ်ပဵၼ်ၽၢၼ်ႇၶႃႈ မၼ်းၸဝ်ႈ လေႃးၵႃႉ ၵမ်ႇၽႃႇ လီပျေႃႇၼႃႇ တူၼ်ႈမႆႉတူၼ်ႈမွၵ်ႇ ၼူၵ်ႉၼူၵႃႈမီး ပၼ်ဝႆႉၼႂ်းမိုဝ်းၵူၼ်းႁဝ်း ႁႂ်ႈလႆႈပႂ်ႉလူပႂ်ႉတူၺ်း ဢုပ်ႇထဵင်သုင်တိုဝ်း ႁဵတ်းႁႂ်ႈၸိုဝ်ႈသဵင် ၼႃႇမၸဝ်ႈၽြႃး ယႂ်ႇသုင်ၼႃႇ။ တူၼ်ႈၶဝ်ႈမၢၵ်ႇမႆႉၵႃႈမီး ၸဝ်ႈၽြႃးဢွၵ်ႇမႃး ၼိူဝ်လိၼ်ၼႂ်းတူင်ႇၼႃး ႁဝ်းႁႃးလႆႈသုင်လႆႈၵိၼ် မၼ်းၸဝ်ႈလဵင်ႉလူၼူၵ်ႉၼူ တူဝ်သတ်းၵႃႈမီး ၵူႈမိူဝ်ႈၵူႈဝၼ်း ၵျေးၸူးၸဝ်ႈၽြႃး ယႂ်ႇၼႃႇဢေႃႈ။ ယွင်ႈယေႃး ၽြႃးပဵၼ်ၸဝ်ႈ ဢၼ်ၽၢၼ်ႇသၢင်ႈႁဵတ်းပဵၼ် ၵၢင်ဝၼ်းလိူၼ်လၢဝ် ၵူၼ်းသတ်းၵၢင်ႁၢဝ်လိၼ်မိူင်း မၼ်းၸဝ်ႈႁဵတ်းပဵၼ်ၵူႈဢၼ် ၶိူင်ႈပိူင်မိူင်းလေႃးၵႃႉ ၵႃႈဢၼ်မၢၵ်ႈတႃ ႁဝ်းႁၼ်ပဵၼ်ၽၢၼ်ႇၶႃႈ မၼ်းၸဝ်ႈ လေႃးၵႃႉ ၵမ်ႇၽႃႇ ၵႂႃႇလီပျေႃႇၼႃႈ တူၼ်ႈမႆႉတူၼ်ႈမွၵ်ႇ ၼူၵ်ႉၼူၵႃႈမီး ပၼ်ဝႆႉ ၼႂ်းမိုဝ်းၵူၼ်းႁဝ်း ႁႂ်ႈလႆႈပႂ်ႉလူပႂ်ႉတူၺ်း ဢုပ်ႇထိင်းသုင်တိုဝ်း ႁဵတ်းႁႂ်ႈၸိုဝ်ႈသဵင် ၼႃႇမၸဝ်ႈၽြႃး ယႂ်ႇသုင်ၼႃႇ။ တူၼ်ႈၶဝ်ႈမၢၵ်ႇမႆႉၵႃႈမီး သဝ်းႁႂ်ႈဢွၵ်ႇမႃး ၼိူဝ်လိၼ်ၼႂ်းတူင်ႇၼႃး ႁဝ်းႁႃးလႆႈသုင်လႆႈၵိၼ် မၼ်းသဝ်းလဵင်ႉလူၼူၵ်ႉလူ တူဝ်သတ်းၵႃႈမီး ၵူႈမိူဝ်ႈၵူႈဝၼ်း ၵျေးၸူးၸဝ်ႈၽြႃး ယႂ်ႇၼႃႇဢေႃႈ။ ႁႂ်ႈၽြႃးၸဝ်ႈယေႇသု ပၼ်မင်ႇၵလႃႇတၢင်းလီ ႁႂ်ႈပီႈၼွင်ႉတႆး ၽူႈရမ်ႇယၼ်ႁဝ်းၶဝ် လႆႈမီးတၢင်းဢၼ်ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၵႂႃႇလီမႃးႁွတ်ႈ လွတ်ႈၽေးဢၼ်ႇတရၢႆႇ ၵူႈၸိူဝ်ႉၵူႈမဵဝ်းလႄႈ ႁႂ်ႈလႆႈမီးတၢင်းၼိမ် တၢင်းၸူမ်း တၢင်းသိူဝ်း တၢင်းမူၼ်ႈ တၢင်းပျေႃႇ ၵူႈၸဝ်ႉၼႂ်ဝၼ်းၶမ်ႈ ၵူႈမိူဝ်ႈၵူႈဝၼ်း တႃႇသေႇဢမ်ႇထၢတ်ႇသေၵမ်းၶႃႈ။